လူင်းလႄႈ တေလူင်းလႄႈ ပီႈၼႃႇ။ လူင်းၵေႃႇသီႇလႃႇ။ ဢူၺ်းယႃႇ တၢႆလႃႈ လဵဝ်ယူႇ။ ၶိုၼ်ႈသၢင်ႈမၼ်းမႂ်ႇလႃႈ။ ပေႃးသၢင်ႈမၼ်းမႂ်ႇလႄႈ မၼ်းလူဝ်ႇၶိုၼ်ႈ။ မႃးတီႈၼႆႈၵေႃႈမီးၵူၼ်း တီႈၼႆႈၵေႃႈမီးၵူၼ်း။ ဢူဝ်ႈ မီးၽၢႆႇၼႃႈမီးၵူၼ်း ၽၢႆႇၼႃႈမီးၵူၼ်း။ မီးၵူၼ်းၵႂႃႇ။ မီး မီး။ ဢိူဝ်ႈ ဢၼ်ၼႆႉႁႃလႆႈလႄႈမႃး။ ဢူဝ်ႈ တၢႆယဝ်ႉယႃႇ။ Watch out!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  တၼ်းထိုင်ဢဵင် တိုၵ်ႉလူင်းႁေ ဢဝ်ၵူၼ်းႁေ ႁေး ၵူၼ်း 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 ၵူၼ်းႁေ ဢၢင်ႈၵႂႃႇယုၵ်ႉၼႆဝႃႈ။ ဢူဝ်းႁူဝ်း မီးတီႈမႃးၶိၼ်ၼႆႉ ႁႃးယူႇဝႃႈ ပွတ်ႇမၼ်းမေႃႈ ၸိပ်းႁၢႆ မႃးၼႆႉ မႃးၼႆႉ ႁိူၺ်း ၽႂ်ဝႃႈယူႇတီႈၼႆႈ ၼၼ်ႉၼႃႇ မႃးသၢမ် မၼ်းၶဝ်ႈမႃးတီႈႁိူၼ်းၼႆႉဢႃႈ။ ၼၼ်ႉ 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 လႅၼ်ႈၼၼ်ႉ ၸဵပ်းဢႃႈ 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 ၸွႆႈၵၼ်ၼႃႈ။ ဢိူဝ်ႈ ဢႃႈ ၵဝ်ၵႄႈႁေ Watch out! Watch out! မႃးတီႈႁိူၼ်းၼႆႉ ဢူဝ်ႇၶေႇ ၵေႃႈသီႇလႃႇလူင်းမႃးၼၼ်ႉ။ ႁိုဝ် ၸီႇလီ ဢူဝ်ႇၶေႇ ဢူဝ်ႇၶေႇ ပႂ်ႉယုပ်ႈတၢင်းလင်ဢဝ်လူး။ ပၼ်ၶဝ်ပႆႁၼ်ၵေႃႈ ဢိူဝ်ႈ ၺႃးၽႆး ၺႃးၽႆး ၺႃးၽႆးၵွင်ႈ ဢၼ်ၼၼ်ႉပွတ်ႇယဝ်ႉ။ ဢီႈ ၸုမ်းဢၢႆႈၵေႃႇသီႇလႃႇၶဝ်မူတ်းဢႃႈႁႃႉ၊ မႃးပဵၼ်သီႇၵေႃႉလႄႈ လူင်းယိင်းမႃးၵွင်ႈၼႃႇ ၼွင်ႉမိၼ်။ ၶိုၵ်ႉတွၼ်း ဢေႃႈ ဢႄႇတေႃႇ ၼွင်ႉလူင်းယိင်းမႃးၼေႃႈ။ ဢေႃႈ မၼ်းၶီႇၵေႃႇသီႇလႃႇ ဢိူဝ်ႈ။ ဢၢႆႈမႃးဢဝ်ၵႂႃႇဝႃႈ ၵေႃႇသီႇလႃႇ။ ၵေႃႈၵႂႃႇၸွမ်း ၵေႃႇသီႇလႃႇ ၵေႃႈၵႂႃႇၸွမ်း။ မီးၼူၵ်ႉႁေ။ ၶိုၼ်ႈမႃးဢဝ် ၶိုၼ်ႈမႃးဢဝ် ၵေႃႇသီႇလႃႇ ၶိုၼ်ႈမႃးယဝ်ႉ။ ၵႃႈ မႃးလူင်းလီ ၼၼ်ႉလီလီ။ ဢူၺ်း ဢၢႆႈၼိူဝ်ၼၼ်ႉယိုဝ်းႁႃႉတေႃႈ၊ ဢၢႆႈၼိူဝ်ၵေႃႇသီႇလႃႇယိုဝ်း။ လူင်းမႃး။ Watch out! Watch out! ဢူဝ်ႇၶေႇ။ ၶဝ်ႈမႃး ၶဝ်ႈမႃးၼႂ်းႁိူၼ်းၼႆႉ ပီႈၼႃႇ။ ၶဝ်ႈၼႂ်းႁိူၼ်းၼႆႉ။ ဢိူဝ်ႈ ပေႃးယုပ်ႈယုပ်ႈတၢင်းမႃးၼႃႇ မၼ်းပဵၼ် တူၺ်းပႂ်ႉလဵင်ႉမၼ်း။ ဢေႈ မၼ်းမႃးတီႈလႂ်ဝႃႈ။ ဢၢႆႈလႂ်ၵွႆၼၼ်ႉ ဢၢႆႈ ၵေႃႇသီႇလႃႇ ၵွႆႁႃႉ။ ဝႆႉ ၵေႃႇသီႇလႃႇၵေႃႈ ႁိူၺ်း ၼႆႉ ၼႆႉ ဢူဝ်ႈ ႁႅင်းဢိူၺ်း မၼ်းလၵ်ႉၶွင်ႈဝႆႉႁိုင်ၼႃႇဝႃႈၼႆ ယူႇၼိူဝ်လွႆပုၼ်ႉၼႆ ယူႇၼိူဝ်မၢၵ်ႇႁိၼ်ပုၼ်ႉၼႆ။ ၼႆႉ မၼ်းလၵ်ႉၶိူင်ႈဝႆႉၶႃႈၼႃႇ တႄႉဝႃႈ။ မၼ်းၵွင်ႈၶဵဝ်မူတ်းဝႃႈ။ ဢၼ် 100 ၼႆႉ ၵိုတ်းႁႃႉ။ ပၢႆႈယဝ်ႉ။ ဢေႃႈ ၼႃႇ ၶီႇလူင်းၽၢႆႇသၢႆႉမိုဝ်း။ ဢူဝ်းႁူဝ်း မၼ်းၵၼ်ၵူမ်ႈႁူဝ် ၸဵပ်းႁူဝ်ဝႃႈ။ Marked a location. Marked a location. Watch out! Watch out! ဢူဝ်း ၼၼ်ႉ ၼၼ်ႉ ၼၼ်ႉ။ Awesome. Awesome. သွင်ၵေႃႉၼႆႉ ပွႆႇဢဝ်ဢႃႈ။ We're the best. We're the best. We are number one. We are number one. Victory belongs to us. မၼ်းယၢႆႈၵမ်တၢမ်မွတ်ႇၼႃႇ ပီႈၼွင်ႉတႆး။